မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မၼ်းသဵင်ၵၼ်။ မႂ်ႇသုင်ၶႃႈ။ ဢူဝ်ႈ ယိၼ်းယဝ်ႉ။ မႂ်ႇသုင်ၶႃႈ။ လႆႈယိၼ်းယဝ်ႉ လႆႈယိၼ်းယဝ်ႉ။ မႂ်ႇသုင် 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ၶႃႈတေဢဝ် ၶေႃႈၵႂၢမ်းသၢမ်ၶေႃႈ လႄႈ တၢင်းႁၼ်ထိုင် မႃးပၼ် မႃးတွၼ်ႈၶႃႈ။ ၶေႃႈထီႉၼိုင်ႈ ၶေႃႈထီႉၼိုင်ႈ ၵူၼ်းၼႂ်းလုမ်ႈၾႃႉ ဢၼ်ၶဝ်ၶိုၼ်ႈယႂ်ႇမႂ်ႇသုင် ဢၼ်ၶဝ်မၢၵ်ႈမီးၸိူဝ်းၼႆႉ ၶဝ်ပိူင်ႈၵၼ်တင်းၵူၼ်းမၢင်ၵေႃႉ ၸိူင်ႉႁိုဝ်ၼႆၶႃႈ။ ပေႃးမႃးလဵပ်ႈႁဵၼ်းတူၺ်း ၵူၼ်းမၢၵ်ႈၵူၼ်းမီး ၵူၼ်းဢွင်ႇမၢၼ်ၶဝ်ၼႆႉ ပိုၼ်ႉထၢၼ် ငဝ်ႈၶၢမ်ႇပိုၼ်ႉ မၢင်ၵေႃႉၼႆႉ ဢမ်ႇမီးသင်ၵူၺ်း ဢမ်ႇမီးသင်။ တင်ႈတူဝ်ၶိုၼ်ႈမႃးႁင်းၵူၺ်းလႄႈ ပဵၼ်ၵူၼ်းလင် ပဵၼ်ၵူၼ်းမီးၼႆႉ ၼမ်ၼႃႇ။ ၶဝ်ၸဝ်ႈ ၶတ်းၸႂ်ဢဝ် ၶတ်းၸႂ်ႁဵၼ်းႁႃတၢင်းႁူႉ ၶတ်းၸႂ်လဵပ်ႈႁဵၼ်း ၶတ်းၸႂ်လဵပ်ႈႁဵၼ်း ၶတ်းၸႂ်ႁႃပိင်ႇၺႃႇတၢင်းႁူႉသႂ်ႇတူဝ် ဢၼ်ၶဝ်ၶႂ်ႈႁူႉ မဵဝ်းလွင်ႈလႂ် ၶဝ်ၶႂ်ႈႁူႉ ၶဝ်ၶတ်းၸႂ် လဵပ်ႈႁဵၼ်း ႁဵၼ်းႁူႉ ပိင်ႇၺႃႇပၢႆးၼၼ်ႉသေလႄႈ ပေႃးၶဝ်ႁူႉတႄႉ ၸႅင်ႈလႅင်းယဝ်ႉၼႆ ၶဝ်ႁဵတ်းပဵၼ်ၽူႈဢွင်ႇမၢၼ်ၶိုၼ်ႈမႃး ပဵၼ်ၽူႈမၢၵ်ႈမီးၶိုၼ်ႈမႃး။ ၶဝ်လၢတ်ႈ ၶေႃႈၼိုင်ႈဝႃႈ ယႃႇလၢတ်ႈၵႂၢမ်း ၵူႈလွင်ႈလွင်ႈ။ ၵႂၢမ်းမၢင်မဵဝ်းၼႆႉ ၶႂ်ႈလၢတ်ႈၵေႃႈ ယႃႇပေလၢတ်ႈ။ ၵႂၢမ်းမၢင်မဵဝ်း ဢမ်ႇၸႂ်ႈတီႈ ဢမ်ႇၸႂ်ႈယၢမ်း ဢမ်ႇၸႂ်ႈၶိင်ႇၵေႃႈ ဢမ်ႇလူဝ်ႇလၢတ်ႈ။ ၵႂၢမ်းမၢင်ၶေႃႈ ဢမ်ႇမႅၼ်ႈၸွမ်း ၵူၼ်းႁိမ်းႁွမ်းၵေႃႈ ဢမ်ႇလူဝ်ႇလၢတ်ႈ။ ၵႂၢမ်းမၢင်ၶေႃႈ ဢမ်ႇပဵၼ်ၽွၼ်းလီတႃႇႁဝ်း ယဝ်ႉၵေႃႈ ဢမ်ႇပဵၼ်ၽွၼ်းလီတႃႇပိူၼ်ႈၵေႃႈ ဢမ်ႇလူဝ်ႇလၢတ်ႈ။ သင်တေပဵၼ်ၽေး ပဵၼ်လွင်ႈတုမ်ႉတိူဝ်ႉပိူၼ်ႈ ဢမ်ႇၼၼ်ၵေႃႈ တေပဵၼ်ၽေး ပဵၼ်လွင်ႈတုမ်ႉတိူဝ်ႉတူဝ်ၵဝ်ႇၼႆႉ သမ်ႉပေႃးဝႃႈ ၶႂ်ႈလၢတ်ႈတၢၼ်ႇႁိုဝ်ၵေႃႈ တိုၼ်းဢမ်ႇလူဝ်ႇလၢတ်ႈ။ ယႃႇလၢတ်ႈၵူႈလွင်ႈ ဢၼ်ႁဝ်းဝူၼ်ႉၼႆၶႃႈ။ ယႃႇလၢတ်ႈၵူႈလွင်ႈ ဢၼ်ႁဝ်းဝူၼ်ႉ။ ပေႃးဝႃႈ ပၢႆးဝူၼ်ႉၵူၼ်းၼႆႉ မၼ်းၵႂႃႇလႅတ်း ၵႂႃႇၽႂ်း ၵႂႃႇၵႆ။ ပေႃးဝႃႈ ႁဝ်းဝူၼ်ႉ ႁဝ်းထၢင်ႇ ၸိူင်ႉၼၼ်ၸိူင်ႉၼႆ ႁေလႄႈ ဢထၢင်ႇၸဝ်ႈၵဝ်ႇ။ ပေႃးဝူၼ်ႉလႆႈယဝ်ႉ သမ်ႉလၢတ်ႈၼႆ မၢင်မဵဝ်းမၢင်လွင်ႈၵေႃႈ တုမ်ႉတိူဝ်ႉ။ ဢမ်ႇပဵၼ်ၽွၼ်းလီၸဝ်ႈၵဝ်ႇ ယဝ်ႉဢမ်ႇပဵၼ်ၽွၼ်းလီပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈ ၵႂၢမ်း ယႃႇလၢတ်ႈၵူႈလွင်ႈ ဢၼ်ႁဝ်းဝူၼ်ႉ။ လၢတ်ႈၵႂၢမ်းၼႆႉ ယႃႇပေလၢတ်ႈၵူႈလွင်ႈ ဢၼ်ႁဝ်းဝူၼ်ႉ။ ဢၼ်ႁဝ်းဝူၼ်ႉလႆႈၼႆႉ ယႃႇပေလၢတ်ႈၵူႈလွင်ႈ။ တႃႇတေလၢတ်ႈၵႂၢမ်း တႃႇတေဢုပ်ႇ တႃႇတေလၢတ်ႈၼၼ်ႉ ၵူႈပွၵ်ႈၵူႈပွၵ်ႈ လူဝ်ႇလႆႈဝူၼ်ႉတႃႇသေႇ လူဝ်ႇလႆႈထတ်းသၢင်တႃႇသေႇ လူဝ်ႇလႆႈဝူၼ်ႉလီလီတႃႇသေႇ သေယဝ်ႉ ၸင်ႇၵွႆႈလၢတ်ႈ။ ၶဝ်ဝႃႈၸိူင်ႉၼၼ်ၶႃႈ။ ၶေႃႈထီႉၼိုင်ႈၶႃႈၼႃႈ။ ၶေႃႈထီႉသွင် ႁူးႁူၸဝ်ႈၵဝ်ႇၼႆႉ ဢမ်ႇလူဝ်ႇႁပ်ႉယိၼ်း ၵူႈလွင်ႈ ၵူႈမဵဝ်း။ ၵွပ်ႈပိူဝ်ႈဝႃႈ ၶၢဝ်ႇမၢင်ဢၼ် မၼ်းဢမ်ႇၸႂ်ႈလွင်ႈႁဝ်း၊ ယဝ်ႉၵေႃႈ မၼ်းဢမ်ႇၵပ်းၵၢႆႇၵၼ်တင်းႁဝ်း၊ ယဝ်ႉၵေႃႈ မၼ်းဢမ်ႇပဵၼ်ၽွၼ်းလီတႃႇႁဝ်း၊ ယဝ်ႉၵေႃႈ မၼ်းဢမ်ႇၸႂ်ႈလွင်ႈသင်ႁဝ်း၊ ယႃႇၶႂ်ႈယိၼ်းၼႆဝႃႈ။ ၽူႈႁူႉၽူႈၼႆႉၵေႃႈ မၢင်မဵဝ်းၵေႃႈ တေလႆႈၸႂ်ႉသတိပိင်ႇၺႃႇ၊ သတိပိင်ႇၺႃႇ ပၢႆးဝူၼ်ႉ၊ သတိပိင်ႇၺႃႇ လွင်ႈႁပ်ႉယိၼ်း။ ႁဝ်းလူဝ်ႇႁပ်ႉထွမ်ႇႁပ်ႉယိၼ်း ဢၼ်တေပဵၼ်ၽွၼ်းလီၵူၺ်းၼႆၶႃႈ။ ယဝ်ႉၵေႃႈ ႁဝ်းလူဝ်ႇႁပ်ႉထွမ်ႇႁပ်ႉယိၼ်း ဢၼ်ပဵၼ်ၼႃႈၵၢၼ်ႁဝ်းၵူၺ်း။ ၶေႃႈထီႉသၢမ် ယႃႇပေတူၺ်းၵူႈမဵဝ်းၼႆဝႃႈ။ ယႃႇပေတူၺ်းၵူႈမဵဝ်း။ မၢင်မဵဝ်းၵေႃႈ ဢမ်ႇလူဝ်ႇတူၺ်း၊ ဢမ်ႇၵိုင်ႇတူၺ်း၊ ဢမ်ႇထုၵ်ႇတူၺ်း ၵေႃႈဢမ်ႇလူဝ်ႇတူၺ်း ၼႃႈၶႃႈ။ ယႃႇတူၺ်းၵူႈမဵဝ်းမဵဝ်းၼႃႈ။ ၶေႃႈထီႉသၢမ်။ ၶေႃႈထီႉသီႇ တႆးၵေႃႉႁဝ်းၼႆႉ မီးႁႃႈၵေႃႉ။ တႆးၵေႃႉလီႁဝ်း ဢၼ်ၸမ်ၸႂ်ႁဝ်းၼႆႉ ဢၼ်ဝႃႇသၼႃႇမိူၼ်ႁဝ်း ဢၼ်ၵျိူၵ်ႈမိူၼ်ႁဝ်းၼႆႉ မီးႁႃႈၵေႃႉ။ ၼႂ်းႁႃႈၵေႃႉၼႆႉ ၵွပ်ႈပိူဝ်ႈဝႃႈ ႁဝ်းမိူၼ်ၶဝ် ၶဝ်မိူၼ်ႁဝ်း တၢင်းၵျိူၵ်ႈမိူၼ်ၵၼ် ဝႃႇသၼႃႇမိူၼ်ၵၼ် တၢင်းယၢမ်ႈမိူၼ်ၵၼ် လႄႈ ႁဵတ်းၵေႃႉၵၼ်လႆႈ။ ၵူၺ်းၵႃႈ ၼႂ်းႁႃႈၵေႃႉၼႆႉ သင်ဝႃႈမီးၵေႃႉလႂ်ၵေႃႉၼိုင်ႈ ပဵၼ်ၵူၼ်းဢႅၵ်ႇ ၵူၼ်းယွၵ်ႇ ပဵၼ်ၵူၼ်းပႅတ်ႈလၢႆ ပေႃးၼႆ ၼႂ်းတႆးၵေႃႉႁဝ်းႁႃႈၵေႃႉ ပေႃးမီးၵေႃႉလႂ်ၵေႃႉၼိုင်ႈ ပဵၼ်ၵူၼ်းယွၵ်ႇ ပဵၼ်ၵူၼ်းၵႅၵ်ႇ ပဵၼ်ၵူၼ်းယၢမ်ႈ ပဵၼ်ၵူၼ်းပႅတ်ႈလၢႆ ပေႃးၼႆ တႃႇသီႇၵေႃႉၼၼ်ႉၵေႃႈ ပေႃးႁိုင်မႃး ၸၢင်ႈၸပ်းယိၼ်း ၸပ်းယၢမ်ႈ လွင်ႈၵူၼ်းၵေႃႉၼၼ်ႉ ၵႂႃႇလႆႈၼႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဵတ်းၵေႃႉၵူၼ်းႁႃႈၵေႃႉ သင်ဝႃႈလိူၵ်ႈႁဵတ်းၵေႃႉၵူၼ်းလီ ၵေႃႈတေလီတိၵ်းတိၵ်း။ ပေႃးႁဵတ်းၵေႃႉၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇ ၵေႃႈတေမီးတၢင်းႁူႉ တေမီးပိင်ႇၺႃႇ ၼမ်တူဝ်တွၼ်းတိၵ်းတိၵ်း။ ပေႃးႁဵတ်းၵေႃႉၵူၼ်းၸိူင်ႉႁိုဝ်ၵေႃႈ တေပဵၼ်ၵူၼ်းၸိူင်ႉၼၼ်ၼႆၶႃႈ။ ၶေႃႈထီႉႁႃႈ ၶေႃႈထီႉႁႃႈ တႃႇတေႁဵတ်းၵၢၼ် ၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇ သႃႇသၼႃႇ လွင်ႈၸိူဝ်ႉၸၢတ်ႈႁဝ်းၼႆႉ ႁဝ်းဢမ်ႇလူဝ်ႇတူၺ်းၽူႈဢွၼ်ႁူဝ်၊ ႁဝ်းဢမ်ႇလူဝ်ႇတူၺ်း လိူၵ်ႈႁႃ ဢၼ်မီးၼမ်ႉၵတ်ႉတဵမ်ထူၼ်ႈ။ ၽိူဝ်ႇတႃႇႁဝ်းပႂ်ႉမုင်ႈမွင်း ပႂ်ႉတူၺ်း ၵူၼ်းမီးၼမ်ႉၵတ်ႉတဵမ်ထူၼ်ႈ တေမႃးဢွၼ်ႁူဝ် ၵွပ်ႈတႃႇႁဝ်းယူႇသဵင်ႈၶၢဝ်းယၢမ်းပႂ်ႉၸိူင်ႉၼၼ် တႃႇႁဝ်းၶတ်းၸႂ် ဢွၼ်ၵၼ်ၵႂႃႇၸွႆႈ ဢၼ်တီႈမီးယူႇ ႁဵတ်းႁႂ်ႈဢၼ်မီးယူႇၼႆႉ ပဵၼ်ၵူၼ်းမီးၼမ်ႉၵတ်ႉမႃး ပဵၼ်ၽူႈဢွၼ်ႁူဝ်လီမႃး ပဵၼ်ၽူႈမီးသတိပိၺ်ႇၺႃႇမႃး လီလိူဝ်ႁဝ်းပႂ်ႉမီးၽူႈဢွၼ်ႁူဝ်လီယဝ်ႉ ၸင်ႇၵွႆႈၵႂႃႇႁဵတ်းၵၢၼ်ၸိူဝ်ႉၸၢတ်ႈ။ ပေႃးဝႃႈႁဝ်းပႂ်ႉမုင်ႈမွင်းဝႃႈ တေမီးမႃးတၢင်းလႂ် ၽႂ်တေမႃး ၽႂ်တေပဵၼ်ၵူၼ်းတီႈမီးၼမ်ႉၵတ်ႉပိၺ်ႇၺႃႇတဵမ်ထူၼ်ႈမႃးဢွၼ်ႁူဝ် မၼ်းသဵင်ႈၶၢဝ်းယၢမ်းၵႂႃႇလၢႆလၢႆၵူၺ်း။ ဢမ်ႇလူဝ်ႇပႂ်ႉမွင်း သင်တႃႇတူဝ်ႁဝ်း ၶဝ်ႈႁၢပ်ႇၵၢၼ် ၸွႆႈသၢင်ႈၸိူဝ်ႉၸၢတ်ႈဝၢၼ်ႈမိူင်း ႁဵတ်းႁႂ်ႈဢၼ်ၵေႃႉမီးယူႇတေႃႈလဵဝ်ၼႆႉ ပဵၼ်ၵူၼ်းလီမႃး ႁဵတ်းႁႂ်ႈၵူၼ်းဢၼ်မီးယူႇမိူဝ်ႈလဵဝ်ၼႆႉ ပဵၼ်ၵူၼ်းမီးၼမ်ႉၵတ်ႉမႃး ႁဵတ်းႁႂ်ႈၵူၼ်းဢၼ်ဢွၼ်ႁူဝ်ယူႇတေႃႈလဵဝ်ၼႆႉ ပဵၼ်ၽူႈဢွၼ်ႁူဝ်လီမႃးၼႆ ပွင်ႇဝႃႈႁဝ်းၶႃႈၼႆႉပဵၼ်ၽူႈ ၵူၼ်းလီ ၵႂႃႇၵေႃႇသၢင်ႈ ႁဵတ်းသၢင်ႈ ၶိုင်ပွင် ႁႂ်ႈၽူႈဢွၼ်ႁူဝ်ၵေႃႉတေႃႈလဵဝ်ၼႆႉ လႆႈၶိုၼ်ႈပဵၼ်ၵူၼ်းလီမႃး ယင်းၶႅမ်ႉလိူဝ်ႁဝ်းပႂ်ႉမုင်ႈမွင်း ဢၼ်တေမႃး ၽႂ်တေမႃးပဵၼ်ၽူႈဢွၼ်ႁူဝ်လီႁဝ်းၵွၼ်ႇၼႃႈၶႃႈ။ ၶဝ်ဢမ်ႇၵျိူၵ်ႈႁဝ်းၵေႃႈယဝ်ႉ ၶဝ်ဢမ်ႇမႅၼ်ႈႁဝ်းၵေႃႈယဝ်ႉ ၶဝ်ဢမ်ႇတူၺ်းထိုင်ႁဝ်းၵေႃႈယဝ်ႉ ႁဝ်းၵေႃႈဢမ်ႇလူဝ်ႇၶဝ်ၵျိူၵ်ႈႁဝ်း ႁဝ်းၵေႃႈဢမ်ႇလူဝ်ႇၶဝ်တူၺ်းထိုင်ႁဝ်း ႁဝ်းၵေႃႈဢမ်ႇလူဝ်ႇၶဝ်ႁၵ်ႉႁဝ်းလူး။ ၵွပ်ႈပိူဝ်ႈဝႃႈ မၼ်းၵေႃႈဢမ်ႇႁဵတ်းတႃႇသုၼ်ႇတူဝ်မၼ်း၊ မၼ်းႁဵတ်းတႃႇၵူၼ်းတင်းမိူင်း၊ မၼ်းႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ႁဝ်းၵေႃႈလူဝ်ႇၵႂႃႇၸွႆႈ၊ ႁဝ်းၵေႃႈဢမ်ႇၸႂ်ႈၸွႆႈၵၢၼ်သုၼ်ႇတူဝ်မၼ်း၊ ႁဝ်းၵႂႃႇၸွႆႈႁႂ်ႈပဵၼ်ၽွၼ်းလီ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း၊ ပုၼ်ႈတႃႇၽႃႇသႃႇသႃႇသၼႃႇၶွင်ႁဝ်း၊ ႁႂ်ႈႁိူဝ်ႈႁိူင်းပိူင်းသႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်၊ ႁႂ်ႈၸိူဝ်ႉၸၢတ်ႈႁဝ်း ႁွမ်လွမ်ႈၽွမ်ႉၵၼ်၊ မေႃႁၵ်ႉၵၼ် မေႃၽွမ်ႉၵၼ် မေႃၸွႆႈၵၼ်၊ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် လႄႈ မီးတၢင်းႁူႉ မီးပိင်ႇၺႃႇ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃယူႇမေႃသဝ်း ႁႂ်ႈမၼ်ႈၵိုမ်း။ ႁဝ်းမီးၸႂ်ၵႂႃႇၸွႆႈ ၽွၼ်းလီမၼ်းၵေႃႈ လႆႈမိူၼ်ၵၼ်။ ၽွၼ်းလီမၼ်း ယင်းၶႅမ်ႉလိူဝ် ဢၼ်ႁဝ်းတေၼင်ႈသေပႂ်ႉ ၽူႈဢွၼ်ႁူဝ်လီ မႃးၵွၼ်ႇ ၸင်ႇၵွႆႈႁဵတ်း ဢၼ်ဝႃႈၼၼ်ႉ။ တႃႇႁဝ်းဢွၼ်ၵၼ် ၽွမ်ႉၵၼ်ၵႂႃႇႁဵတ်း ႁႂ်ႈမေႃၼိုင်ႈ မေႃသွင် မေႃသၢမ် ႁႂ်ႈႁူႉၼိုင်ႈ ႁူႉသွင် ႁူႉသၢမ် ၵႂႃႇႁူမ်ႈၵၼ်ႁဵတ်း ၸွႆႈၵၼ်ၶိုင် ၸွႆႈၵၼ်ပွင် ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ ၽွမ်ႉၵၼ်ပၼ်ၼႆ ၸိူဝ်ႉၸၢတ်ႈႁဝ်းတေၸဵဝ်းပူၼ်ႉပၢၼ်ၶီႈၶႃႈပိူၼ်ႈ။ ၽိူဝ်ႇတႃႇႁဝ်းတေပႂ်ႉမုင်ႈမွင်း ၵႂႃႇႁႃၽူႈဢွၼ်ႁူဝ်လီ၊ တႃႇႁဝ်းဢွၼ်ၵၼ်ၵႂႃႇ ႁဵတ်းႁႂ်ႈၵေႃႉဢၼ်မီးယူႇတေႃႈလဵဝ်ၼႆႉ ပဵၼ်ၽူႈဢွၼ်ႁူဝ်လီမႃးလႃႈ ယင်းၶႅမ်ႉလိူဝ်ပိူၼ်ႈၼႃႈၶႃႈ။ ၼႂ်းထမ်းတြႃး သွၼ်ဝႃႈ ႁႂ်ႈႁဵတ်းၵေႃႉၵူၼ်းလီ၊ ႁႂ်ႈဝႆႈၽြႃး ၶၢမ်ႇသိၼ်ဝႆႈၽြႃး ယၢတ်ႇၼမ်ႉ ၼင်ႈသမႃႇထိ ႁဵတ်းၵုသူဝ်ႇ ဝႆႈၽြႃးယဝ်ႉ ၶၢမ်ႇသိၼ်ႁႃႈ ၼပ်ႉမၢၵ်ႇ ၼင်ႈသမႃႇထိယဝ်ႉ ဝူၺ်ႇၵုသူဝ်ႇ ယၢတ်ႇၼမ်ႉၸွမ်း ၼႆၶႃႈ။ ၼႆႉ ၼႂ်းတြႃးသွၼ်ဝႃႈၸိူင်ႉၼႆၼေႃႈ။ ၼႆႉပဵၼ်ၶေႃႈၵႂၢမ်းၼႂ်းတြႃးသွၼ်။ ၵမ်းၼႆႉ ထုင်းၸၢမ်ႇတႆးႁဝ်း ဢၼ်ႁဝ်းၼပ်ႉထိုဝ် သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ ပေႃးႁဝ်း တိုၼ်ႇၸဝ်ႉလိူဝ်ပိူၼ်ႈ ႁဝ်းတေပဵၼ်ၵူၼ်းၵုသူဝ်ႇလီလိူဝ်ပိူၼ်ႈ။ ပေႃးႁဝ်းတိုၼ်ႇၸဝ်ႉလိူဝ်ပိူၼ်ႈ ၼႃႈၵၢၼ်ႁဝ်းတေယဝ်ႉၼမ်လိူဝ်ပိူၼ်ႈ။ ပေႃးႁဝ်းတိုၼ်ႇၸဝ်ႉလိူဝ်ပိူၼ်ႈ ႁဝ်းတေပဵၼ်ၵူၼ်းလႅတ်းလိူဝ်ပိူၼ်ႈ။ ပေႃးႁဝ်းတိုၼ်ႇၸဝ်ႉလိူဝ်ပိူၼ်ႈ ႁဝ်းတေပဵၼ်ၵူၼ်း ၵျူဝ်းလီလၢပ်ႈလီလိူဝ်ပိူၼ်ႈ။ ၵူၼ်းဢၼ်တိုၼ်ႇၸဝ်ႉလိူဝ်ပိူၼ်ႈ မီးၺၢၼ်ႇပိင်ႇၺႃႇလႅတ်း သတိပိင်ႇၺႃႇလီလိူဝ်ပိူၼ်ႈ။ ၵူၼ်းတိုၼ်ႇၸဝ်ႉလီလိူဝ်ၵူၼ်းတိုၼ်ႇလႃႈ။ ၵူၼ်းတိုၼ်ႇၸဝ်ႉ မၢၵ်ႈမီးဢွၼ်တၢင်းၵူၼ်းတိုၼ်ႇလႃႈ။ ၵူၼ်းတိုၼ်ႇၸဝ်ႉ ၼွၼ်းၸဝ်ႉ လုၵ်ႉၸဝ်ႉ။ ၵူၼ်းၼွၼ်းၸဝ်ႉ လုၵ်ႉၸဝ်ႉၼႆႉ ယဝ်ႉၼႃႈၵၢၼ်ၼမ်လိူဝ်ၵူၼ်းၼွၼ်းလိုၵ်ႉတိုၼ်ႇလႃႈ။ ယဝ်ႉၵေႃႈ ၵုသူဝ်ႇလီလိူဝ် ဢသၢၵ်ႈယၢဝ်းလီလိူဝ်။ ၵွပ်ႈပိူဝ်ႈဝႃႈ ပေႃးႁဝ်းႁဵတ်းလွင်ႈၵၢၼ်တၢင်းလီၼႆႉ ဝႆႈၽြႃး ၵၼ်ႇတေႃးၽြႃးယဝ်ႉ ၶၢမ်ႇသိၼ်ႁႃႈ ယဝ်ႉၵေႃႈ ၼပ်ႉမၢၵ်ႇ ၼင်ႈသမႃႇထိ ယဝ်ႉၵေႃႈ ယၢတ်ႇၼမ်ႉ ပေႃးၼႆ ၵုသူဝ်ႇမၼ်း လႆႈၸၢမ်ႇ ၵူႈၸၢတ်ႈ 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 မိူင်းငရၢႆးၵေႃႈ ဢမ်ႇတူၵ်း။ လႆႈလီၵူႈၸၢတ်ႈ လႆႈမျၢတ်ႈၵူႈပၢၼ်။ ဢၼ်ၼႆႉ ၶဝ်ဝႃႈၸိူင်ႉၼၼ် ၼႂ်းတြႃး။ ၵမ်းၼႆႉ ပိူင်ၵၼ်တင်းၵူၼ်းဝၼ်းတူၵ်းၼႃႇၶႃႈ။ ၵူၼ်းဝၼ်းတူၵ်း ႁဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းဝၼ်းဢွၵ်ႇ။ ၵူၼ်းမဵဝ်းႁဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းတႃဝၼ်းဢွၵ်ႇ။ ႁဝ်းယူႇတၢင်းဢွၵ်ႇ။ ပေႃးၵူၼ်းမိူင်းဝၼ်းတူၵ်းၶဝ် သွၼ်ၵၼ်ၸမ်ႉ သွၼ်မိူၼ်ႁဝ်းလီလီ ၵူၺ်းၵႃႈ ၶဝ် ၸႂ်ၶဝ်ၼႆႉ သုင်လိူဝ်ႁဝ်း၊ ၸႂ်ၶဝ်ၼႆႉ ၶႅမ်ႉလိူဝ်ႁဝ်းၼႃႇၶႃႈ။ ဢမ်ႇလႆႈသႄႉၽႂ် ဢမ်ႇလႆႈသႄႉၽႂ်လႄႈ ဢမ်ႇလႆႈယွင်ႈၽႂ်ၼႃႇ။ ၵေႃႈ ၶဝ်ႁဵတ်းၸိူင်ႉႁိုဝ်ၼႃႇၶႃႈ။ ၶဝ်ၼႆႉ ပဵၼ်ၵူၼ်းၶိုၼ်ႈယႂ်ႇ ပဵၼ်ၵူၼ်းဢွင်ႇမၢၼ် ပဵၼ်ၵူၼ်းမၢၵ်ႈ ၵူၼ်းမီးမႃးလႆႈၼႆႉ မိူဝ်ႈၶဝ်ႁဵၼ်းႁူႉပိင်ႇၺႃႇတၢင်းမေႃ တီႈႁူင်းႁဵၼ်းၼႆႉ ၶူးၶဝ် ပေႃႈၶဝ် မႄႈၶဝ် ၶူးသွၼ်ၶဝ်ၼႆႉ သွၼ်ႁႂ်ႈၶဝ်ၼႆႉ ပဵၼ်ၵူၼ်းလီ ပဵၼ်ၵူၼ်းလီၼႃႇ။ သတ်းတူဝ်လႂ်လႄႈ ဢမ်ႇၵႂႃႇလႆႈ တေလႆႈၸွႆႈႁႂ်ႈၵႂႃႇလႆႈ။ သတ်းတူဝ်လႂ်လႄႈ ထုၵ်ႇႁႅဝ်ႉ ထုၵ်ႇၶိုမ်း မူႇသိူဝ်ႇ ႁဝ်းတေလႆႈၵႂႃႇပွႆႇပၼ်။ သတ်းတူဝ်လႂ်လႄႈ ဢမ်ႇလႆႈၵိၼ်ၶဝ်ႈ ႁဝ်းတေလႆႈဢဝ်တၢင်းၵိၼ်ၵႂႃႇလဵင်ႉမၼ်း။ သတ်းတူဝ်လႂ်လႄႈ ယွၼ်းတၢင်းၸွႆႈထႅမ်ၵူၼ်းႁဝ်း ႁဝ်းတေလႆႈၸွမ်းမၼ်းၵႂႃႇႁႄလႄႈ ၸွႆႈလိူဝ်မၼ်း။ ပေႃးပွင်ပဵၼ်လႆႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်းတုၵ်ႉၶ ဢမ်ႇဝႃႈၵူၼ်းဢမ်ႇမီးၵိၼ် ဢမ်ႇဝႃႈၵူၼ်းဢမ်ႇပေႉတူဝ်ၸိူဝ်းၼႆႉ ၶဝ်သွၼ်ႁႂ်ႈၵႂႃႇၸွႆႈ ၸွႆႈႁႂ်ႈမၼ်းတေႃႇပေႃးပေႉတူဝ်ၼႃႇ။ မိူၼ်ၸိူင်ႉဝႃႈ တူဝ်တႅၵ်ႈဝႃႈ ၼူၵ်ႉၼုမ်ႇသွင်တူဝ် ယူႇၼႂ်းႁင်းၼႃႇ ၶဝ်ပီႈၼွင်ႉ ႁိမ်ၵၼ်ၵိၼ်တၢင်းၵိၼ်ႁႄလႄႈ တူဝ်ၼိုင်ႈၼႆႉ ယၢတ်ႇတူၵ်းမႃးတီႈတူၼ်ႈမႆႉတၢင်းတႂ်ႈၼႆႉ ၺႃးမူတ်ႉတွမ် မူတ်ႉၶူပ်း ဝိၼ်ၵေႃႈဢမ်ႇပႆႇလႆႈ။ သင်ဝႃႈၵူၼ်းႁဝ်းၵႂႃႇႁၼ်ၼႆ တေလႆႈဢဝ်ၼူၵ်ႉဢွၼ်ႇ ဢၼ်မူတ်ႉၶူပ်းမူတ်ႉၸိၼ်ႈ မိူဝ်းလဵင်ႉတေႃႇပေႃးယႂ်ႇ တေႃႇမၼ်းပေႃးပိၵ်ႇၶႅင်ဝိၼ်လႆႈ။ ပေႃးမၼ်းပိၵ်ႇၶႅင်ဝိၼ်လႆႈ မေႃႁႃၵိၼ်ႁင်းၵူၺ်းယဝ်ႉၼႆ ဢဝ်ၶိုၼ်းၵႂႃႇသူင်ႇပၼ် ၼႂ်းထိူၼ်ႇ ၼႂ်းပႃႇ တီႈမၼ်းယၢမ်ႈယူႇ ထမ်ႇမၸၢတ်ႈၶွင်မၼ်း ၼႆၶႃႈ။ ပိူၼ်ႈသွၼ်ၵၼ် သင်ပဵၼ်ၵူၼ်းတေႃႇၵူၼ်းၼႆၵေႃႈ တေလႆႈၸွႆႈၵၼ် မိူၼ်ၼင်ႇၸွႆႈသတ်းၼၼ်ႉၼင်ႇၵဝ်ႇ။ ၶဝ်သွၼ်ၵၼ် ၼႂ်းပေႃႈၼႂ်းမႄႈ ၼႂ်းသြႃႇ သမႃး ၶူးဝႃး ဢႃႇၸၢၼ်ႇ ၼႂ်းႁူင်းႁဵၼ်းၵေႃႈ သွၼ်ၵၼ်ၸိူင်ႉၼႆ။ ၶဝ်ၸႂ်သုင်လိူဝ်ႁဝ်း၊ ၸႂ်ၶဝ်ၼႆႉသုင်လိူဝ်ႁဝ်း၊ ၸႂ်ၶဝ်ၼႆႉၶၢဝ်သႂ်လိူဝ်ႁဝ်း၊ ဢသၢၵ်ႈသုင်လိူဝ်ႁဝ်း၊ ၸႂ်ၼႆႉထၢၼ်ႈသုင်လိူဝ်ႁဝ်း ႁႂ်ႈၼႆၵႃႈ။ ၶဝ်သွၼ်ၵၼ်ၼႆႉ သွၼ်ၸွႆႈထႅမ် ၸွႆႈထႅမ် လႄႈ ဢမ်ႇမုင်ႈမွင်း တႃႇတေမႃးတွပ်ႇတႅၼ်း ဢမ်ႇမုင်ႈမွင်း။ ႁဝ်းယၢမ်ႈၸွႆႈသူလူး မိူဝ်ႈၼၼ်ႉ သူလူဝ်ႇၶိုၼ်းတွပ်ႇတႅၼ်းႁဝ်းဢိူဝ်ႈၼႆ ပိူၼ်ႈဝႃႈၶႃႈ။ ပိူၼ်ႈလၢတ်ႈလႃႈလႃႈ၊ ဝူၼ်ႉၵေႃႈပိူၼ်ႈဝူၼ်ႉ၊ လၢတ်ႈၵေႃႈပိူၼ်ႈလၢတ်ႈ၊ သွၼ်ၵေႃႈပိူၼ်ႈသွၼ်။ ႁဝ်းမီးၼႃႈတီႈၸွႆႈပိူၼ်ႈ ႁႂ်ႈပိူၼ်ႈပႄႉတူဝ်ၵႃႈၼၼ်ႉ။ ၵုသူဝ်ႇမၼ်းၼၼ်ႉ သမ်ႉ ၵုသူဝ်ႇၼၼ်ႉ သမ်ႉမႃးၸွႆႈ ၽဝႁဝ်းၼႆႉ ၸၢတ်ႈပၢၼ်ႁဝ်းၼႆႉ ပဵၼ်ၵူၼ်းဢွင်ႇမၢၼ် ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်ၵူၼ်းလိုဝ်းလင်လႆႈၼႆၶႃႈဝႃႈ။ ၼႆႉၵူၼ်းဝၼ်းတူၵ်း ပိူၼ်ႈသွၼ်ၵၼ်ၶႃႈၼေႃႈ၊ ၵူၼ်းဝၼ်းတူၵ်း ပိူၼ်ႈသွၼ်ၵၼ် ႁႂ်ႈမေႃၸွႆႈထႅမ် သတ်းတိရိတ်ႉသၢၼ်ႇ ဢၼ်ၺႃးတၢင်းၶၢၼ်ၸႂ် တင်းသဵင်ႈ လႄႈ ၸွႆႈထႅမ်ၵူၼ်းဢၼ်တၢင်းႁူႉဢေႇလိူဝ်ႁဝ်း ဢဵၼ်ႁႅင်းဢေႇလိူဝ်ႁဝ်း လႄႈ ၵပ်းၵိၼ်းၶိၼ်ၸႂ်လိူဝ်ႁဝ်းၸိူဝ်းၼႆႉ ႁဝ်းလူဝ်ႇလႆႈမီးၸႂ်ၸွႆႈလိူဝ်ၼႃႇၶႃႈ။ မီးလုၵ်ႈဢွၼ်ႇၸၢႆးၵေႃႉ ၶဝ်ပေႃႈမႄႈလုၵ်ႈၵႂႃႇႁဵတ်းသူၼ်ႁေလႄႈ လႆႈႁၼ်ၼူၵ်ႉ မူၵ်ႉ ၼူၵ်ႉၼႆႉ မူတ်ႉတွမ်ပေႃးတေတၢႆဢႃႈ မၼ်းၵေႃႈၵဵပ်းမႃးလဵင်ႉ ဢဝ်ၼိူဝ်ႉလဵင်ႉ ဢဝ်ၵႆႇမၼ်းၼႆႉ ၵႆႇမၼ်းဢၼ်လဵင်ႉဝႆႉၼႂ်းလဝ်ႈၼႆႉ သမ်ႉပေႃးသဵင်ႈမူတ်းတင်းလဝ်ႈဢႃႈ။ ပေႃႈၵေႃႈဢမ်ႇလႃႇႁႂ်ႈၵမ်း မႄႈၵေႃႈဢမ်ႇလႃႇႁႂ်ႈၵမ်း။ ပေႃႈၶဝ်မႄႈၶဝ်ၵေႃႈဝႃႈ ဢိူဝ်ႈ လဵင်ႉႁႂ်ႈမၼ်းတူဝ်ယႂ်ႇယႂ်ႇ ပေႃးမၼ်းယႂ်ႇဢႃႈ ပေႃးဝိၼ်လႆႈ မီးႁႅင်း ပိၵ်ႇၶႅင်ဢႃႈ ဢဝ်ၶိုၼ်းမိူဝ်းပွႆႇတီႈဢၼ်ဢဝ်မႃးၼၼ်ႉၼႃႇ မၼ်းယၢမ်ႈယူႇတီႈၼၼ်ႈ ဢဝ်ၶိုၼ်းမိူဝ်းပွႆႇၵႃႈၼၼ်ႈ မၼ်းတေမီးပီႈၼွင်ႉမၼ်း မၼ်းတေမီးတႆးၵေႃႉမၼ်း မၼ်းတေမီးပီႈၼွင်ႉမၼ်း ပေႃႈမႄႈမၼ်းယူႇတီႈၼၼ်ႈ သွၼ်ၵၼ်ၸိူင်ႉၼႆ။ သင်ပဵၼ်ၵူၼ်းဝၼ်းဢွၵ်ႇလူး ၼႃႇ သင်ပဵၼ်ၵူၼ်းတႃဝၼ်းဢွၵ်ႇ သင်ပဵၼ်ၵူၼ်းတႃဝၼ်းဢွၵ်ႇၼႆႉ ပေႃးဝႃႈ ႁၢမ်ႈဝႃႈပိူၼ်ႈဢႃႈ ဝႃႈပဵၼ်တႆးႁဝ်းၼႆႉလႄႈ ပေႃးပဵၼ်လွၼ်ႉတႆးႁဝ်းၼႆႉ ၵႂႃႇၺွပ်းဢဝ်ၼူၵ်ႉႁုင်ႉ ၼူၵ်ႉႁုင်ႉလူင်ၼႆႉ ယၢတ်ႇတူၵ်းမႃးၼႂ်းႁင်း ဢၼ်တီႈၶဝ်ႁိမ်ၵၼ်ၵိၼ်ဢႃႁၢၼ်ၼႆႉလႄႈ ႁိမ်ၵၼ်ၵိၼ်တၢင်းၵိၼ်ႁေ တူၵ်းမႃးယူႇတီႈၼႂ်းထိူၼ်ႇႁေ မူတ်းလႅင်တွမ် ပေႃးတေတၢႆဢဝ်။ ပေႃးသမ်ႉလွၼ်ႉတႆးႁဝ်းၼႆႉၶႃႈ ၵႂႃႇၺွပ်းမႃးႁေၵေႃႈ မႃးပူၵ်ႉမႃးႁေႃႇ မႃးလုမ်းလႃး မႃးလဵင်ႉၼိူဝ်ႉ ဢဝ်ၵႆႇဢၼ်လဵင်ႉဝႆႉၼႆႉ ၼႂ်းလဝ်ႈၼႆႉ သမ်ႉပေႃးသဵင်ႈမူတ်းၼႆႉၼႃႇ။ ၸွင်ႇတေမီးယူႇႁိုဝ် ပီႈၼွင်ႉတႆးႁဝ်း ဢၼ်ဝႃႈ ၵႆႇၼႆႉလဵင်ႉဝႆႉၵိၼ်ၶႆႇဢိူဝ်ႈ ၵေႃႈလဵင်ႉဝႆႉၵိၼ်ၼိူဝ်ႉဢိူဝ်ႈ ၵႆႇၼႆႉလဵင်ႉဝႆႉၶၢႆဢိူဝ်ႈ မိူဝ်ႈလဵဝ်ၼႆႉ ဢဝ်ၵႂႃႇလဵင်ႉၼူၵ်ႉမူတ်း ဢမ်ႇၵိုတ်းႁဵတ်းတူဝ် ၼူၵ်ႉၵေႃႈဢမ်ႇၸွႆႈၵၢၼ်သင် ၼူၵ်ႉၵေႃႈဢမ်ႇႁဵတ်းသင်ပၼ်ႁဝ်းလႆႈၼႆ ၸွင်ႇဝႃႈ ၶႃႈထၢင်ႇတေဝႃႈယူႇ ၼၼ်ႉၼႃႇ။ ၸႂ် ပိူၼ်ႈဝႃႈ ထၢၼ်ႈၸႂ် ဢမ်ႇမိူၼ်ၵၼ်။ ၵူၼ်းဝၼ်းတူၵ်း သမ်ႉပေႃးဝႃႈ ၶဝ်ဢမ်ႇလႆႈသူတ်ႇမူၼ်း ၶဝ်ဢမ်ႇဝႆႈၽြႃး ၶဝ်ဢမ်ႇၼပ်ႉၶၢမ်ႇသိၼ်ႁႃႈ ၶဝ်ဢမ်ႇၼပ်ႉမၢၵ်ႇ ၶဝ်ဢမ်ႇၼင်ႈသမႃႇထိ ၵူၺ်းၵႃႈ ပိူင်သွၼ်ၶဝ်ၼၼ်ႉၶႅမ်ႉ ယဝ်ႉၵေႃႈ သွၼ်ဢသၢၵ်ႈသုင် လႄႈ မိူင်းဝၼ်းတူၵ်းၵေႃႈ ၶိုၼ်ႈယႂ်ႇမႂ်ႇသုင် တီႈပိူၼ်ႈမိူင်းဢမ်ႇၼပ်ႉထိုဝ် မိူၼ်ႁဝ်းၼၼ်ႉ ၼႃႇၶႃႈ။ ၶႂ်ႈလၢတ်ႈၼႆႉၼႃႇ။ ၵူၺ်းၵႃႈ ဢၼ်မိူင်းဝၼ်းတူၵ်းၼႆႉ ၶဝ်ႁဵတ်းႁႂ်ႈလႆႈဢၵျူဝ်းၼႆႉ လႆႈၸၢတ်ႈၼႆႉၵမ်းလဵဝ်၊ ဢၵျူဝ်းလႆႈၸၢတ်ႈၼႆႉၵမ်းလဵဝ်၊ ၶဝ်ႁဵတ်းၵုသူဝ်ႇလႆႈၵႃႈၸၢတ်ႈၼႆႉၵမ်းလဵဝ်။ ၵမ်းၼႆႉ ၼႂ်းထမ်းတြႃးသွၼ်ဝႃႈ ပေႃးႁဝ်းပဵၼ်ၵူၼ်းဝၼ်းဢွၵ်ႇၼႆႉၼႃႇ၊ ၵူၼ်းတႃဝၼ်းဢွၵ်ႇ ၵူၼ်းမဵဝ်းႁဝ်းၼႆႉ ပေႃးႁဝ်းဝႆႈၽြႃး ပေႃးႁဝ်းဝႆႈၽြႃး ၵႂႃႇတေႃႇၽြႃးယဝ်ႉ ၶၢမ်ႇသိၼ်ႁႃႈ ယဝ်ႉၵေႃႈ ၼပ်ႉမၢၵ်ႇ ယဝ်ႉၵေႃႈ ၼင်ႈသမႃႇထိ ယဝ်ႉၵေႃႈ ဝႃႈၵႂၢမ်းဝူၺ်ႇၵုသူဝ်ႇလၢႆလၢႆ။ ပေႃးဢမ်ႇယၢတ်ႇၼမ်ႉ ပေႃးၼႆၼႃႇ ပေႃးဢမ်ႇယၢတ်ႇၼမ်ႉ ၸၢတ်ႈတေမႃး ဢမ်ႇလႆႈၵုသူဝ်ႇၼႆၶႃႈဝႃႈ။ ၸၢတ်ႈတေမႃးၼႆႉ ဢမ်ႇလႆႈၵုသူဝ်ႇ။ ႁဵတ်းသင်ဢမ်ႇလႆႈၵုသူဝ်ႇ၊ ၵွပ်ႈပိူဝ်ႈဢမ်ႇယၢတ်ႇၼမ်ႉၼႆဝႃႈ။ လူဝ်ႇလႆႈၵုသူဝ်ႇ လႆႈမိူဝ်ႈလႂ် ပေႃးၼၼ် လႆႈၸၢတ်ႈၼႆႉၵမ်းလဵဝ်၊ လႆႈၽဝပၢၼ်ၼႆႉ ၸၢတ်ႈၼႆႉၵမ်းလဵဝ်ၶႃႈ။ ပေႃးဝႃႈၵႂႃႇဝႆႈၽြႃးႁေ ၵၼ်ႇတေႃးၽြႃးပဵၼ်ၸဝ်ႈၵေႃႈ ၶၢမ်ႇသိၼ်ႁႃႈႁေ ၼပ်ႉမၢၵ်ႇႁေ ၼင်ႈသမႃႇထိႁေ ယဝ်ႉၵေႃႈ ဝႃႈဝူၺ်ႇၵုသူဝ်ႇႁေၼၼ်ႉၼႆႉ ပေႃးဢမ်ႇယၢတ်ႇၼမ်ႉၼႃႇ ၵုသူဝ်ႇၼႆႉ လႆႈၸၢတ်ႈၼႆႉ လႆႈၸၢတ်ႈၼႆႉ လႆႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ပၢႆးယူႇလီၶႅမ်ႉ ၵႃႉမျၢတ်ႈၶၢႆမၢၼ် မဵတ်ႉတႃႇလီ ၵႂႃႇတၢင်းလႂ်ၵေႃႈ လွတ်ႈၽေး မီးႁႅင်းတူဝ်ႁႅင်းၸႂ် ၼႂ်းၸၢတ်ႈၼႆႉၵမ်းလဵဝ်၊ ဝႆႉၸၢတ်ႈတေမႃး ဢမ်ႇလႆႈၵုသူဝ်ႇ ဝႃႈၼၼ်ၶႃႈ။ ပေႃးဝႃႈ ၶႂ်ႈႁႂ်ႈလႆႈၵုသူဝ်ႇ ၵႂႃႇၵူႈၸၢတ်ႈ ၵူႈၸၢတ်ႈ ၵူႈၸၢတ်ႈ ၵူႈပၢၼ် ၵူႈပၢၼ် ပေႃးၼႆၼႆႉ ၶဝ်သွၼ်ဝႃႈ ၼႃႇ တေလႆႈယၢတ်ႇၼမ်ႉၼႃႇၶႃႈ၊ တေလႆႈယၢတ်ႇၼမ်ႉ။ ပေႃးဝႃႈ ဝႆႈၽြႃး ၵၼ်ႇတေႃးၽြႃးယဝ်ႉ ၶၢမ်ႇသိၼ်ႁႃႈ၊ ၶၢမ်ႇသိၼ်ႁႃႈယဝ်ႉၵေႃႈ ၼပ်ႉမၢၵ်ႇၼပ်ႉ ယဝ်ႉၵေႃႈ ၼင်ႈသမႃႇထိ ယဝ်ႉၵေႃႈ ဝႃႈၵႂၢမ်းဝူၺ်ႇၵုသူဝ်ႇၼၼ်ႉ တေလႆႈယၢတ်ႇၼမ်ႉၼႃႇၶႃႈ။ ပေႃးယၢတ်ႇၼမ်ႉၼႆၼႃႇ ပေႃႈႁဝ်း မႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၸဵမ်ၽီ ၸဵမ်သၢင် ၸဵမ်သတ်း ၸဵမ်ၵူၼ်း ၵုသူဝ်ႇဢၵျူဝ်းၼၼ်ႉ လႆႈပဵင်းၽဵင်ႇၵၼ်ၵႂႃႇသဵင်ႈ ယဝ်ႉလႄႈ ၵုသူဝ်ႇမၼ်းယႂ်ႇၼႃႇ။ ႁဝ်းလႆႈၵႂႃႇၵိူတ်ႇၸၢတ်ႈလႂ်ၵေႃႈ ၽီသၢင် ဢၼ်ႁၼ်ႁဝ်းႁဵတ်းတၢင်းလီၼႆႉ ၶဝ်ဢဝ်ႁဝ်းၼႆႉ ၵႂႃႇၵိူတ်ႇတီႈလီတီႈမျၢတ်ႈ ၵႂႃႇၵိူတ်ႇတီႈပေႃႈလီမႄႈလီ ပီႈၼွင်ႉလီ ၸိူဝ်ႉၶိူဝ်းလီ သြႃႇသမႃးတီႈလီ ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းမီးငိုၼ်းမီးၶမ်း ပဵၼ်ၵူၼ်းပၢႆးယူႇလီၶႅမ်ႉ ၵူႈၸၢတ်ႈၵူႈပၢၼ်ၼႆၶႃႈ။ ဢၼ်ၼႆႉၵေႃႈ ၼႂ်းၵႃႈၼႃႈၼႆႉ ယွၼ်းႁႂ်ႈ ၽူႈထွမ်ႇငိၼ်းႁဝ်းၶဝ် ပေႃးဝႆႈၽြႃး ဝႆႈၽြႃး ၵၼ်ႇတေႃးၽြႃး ယဝ်ႉၵေႃႈ ၶၢမ်ႇသိၼ်ႁႃႈ ယဝ်ႉၵေႃႈ ၼပ်ႉမၢၵ်ႇ ယဝ်ႉၵေႃႈ ၼင်ႈသမႃႇထိ ယဝ်ႉၵေႃႈ ပေႃးၽႄႈမဵတ်ႉတႃႇၼႆႉ ႁႂ်ႈယၢတ်ႇၼမ်ႉၼမ်ၼမ်ၼႆၶႃႈ။ ၼႆႉ လုင်းသြႃႇတႄႉ ပီႈၸွမ်ဝၼ်း ယွၼ်းဢဝ်တီႈၸဝ်ႈပေႃႈသိၼ်ထမ်း ယွၼ်းၸဝ်ႈပေႃႈမႃး ယၢတ်ႇၵူႈဝၼ်းၶႃႈၼႆႉ ယၢတ်ႇၵူႈဝၼ်း။ ၵႂႃႇသိုဝ်ႉဢဝ်ၵေႃႈ မီးၶၢႆၶႃႈ ၼၼ်ႉလႄႈ တႄႇဝႃႈၼႆႉ လႆႈယွၼ်းဢဝ်တီႈၸဝ်ႈပေႃႈယၢမ်ႈၸႂ်ႉ လႄႈ ဢဝ်မႃးႁဵတ်းၼမ်ႉယၢတ်ႇ ယၢတ်ႇၵူႈဝၼ်းၶႃႈၼႆႉ။ ၼႆႉၵေႃႈ ဢဝ်မႃးတွၼ်ႈၵၼ်မႃးၼႆႉၵေႃႈ ၶေႃႈၼႆႉ ႁႂ်ႈတွင်းၵၼ်ဝႆႉ။ ပေႃးဝႃႈဝႆႈၽြႃး လႆႈလူႇလႆႈတၢၼ်း လႆႈႁဵတ်းၵၢၼ်လီၵုသူဝ်ႇၵေႃႈ ယႃႇပေလိုမ်းယၢတ်ႇၼမ်ႉၼေႃႈ။ ပေႃးယၢတ်ႇၼမ်ႉၼႆ ၵုသူဝ်ႇတေလႆႈၵူႈၸၢတ်ႈၵူႈပၢၼ်ၼႆၶႃႈ။ တေႃႇထိုင်ႁွတ်ႈမိူင်းလိၵ်ႈပၢၼ်ၶျၢမ်းသႃႇပုၼ်ႉၼႆဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း မီးငိုၼ်းမီးၶမ်း ၼမ်ၼမ် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။